ႁၢင်လိူၼ်ၸုၼ်ႇၼႆႉ သိုၵ်းပျီႇတူႉၸိတ်ႉပဢူဝ်း PNO ဢၼ်ယူႇတႂ်ႈသိုၵ်းမၢၼ်ႈယိုတ်းမိူင်းၵုမ်းၵမ် ၸီႉသင်ႇၵၢင်ႉၵႄႇၼႂ်းထုင်ႉပူင်း ႁႂ်ႈသူင်ႇၵူၼ်းမႂ်ႇပၼ်တႃႇၽိုၵ်းၵၢၼ်သိုၵ်း ၼိုင်ႈဝၢၼ်ႈလႂ်တေဢမ်ႇလႆႈယွမ်းသီႇၵေႃႉ ဝၢၼ်ႈလႂ်ဢမ်ႇပၼ်လႆႈသမ်ႉ ၵဵပ်းငိုၼ်းၼပ်ႉႁူဝ် 10 သႅၼ်ပျႃး။ ၼႂ်းငဝ်းလၢႆးၵၢၼ်သိုၵ်းၵၢၼ်မိူင်းဢမ်ႇလီ ပၢႆးမၢၵ်ႈမီးတူၵ်း ႁႃၵိၼ်လဵင်ႉတွင်ႉယၢပ်ႇၸိူင်ႉၼႆ သမ်ႉတဵၵ်းၵဵပ်းငိုၼ်းတီႈၵူၼ်းမိူင်းထႅင်ႈ ႁဵတ်းႁႂ်ႈၵူၼ်းမိူင်းယူႇယၢပ်ႇၵိၼ်းၸႂ် တေသိုပ်ႇယူႇၵႂႃႇၵေႃႈယၢပ်ႇ တေပၢႆႈပႅတ်ႈၵေႃႈၵိၼ်း။ လွင်ႈၼႆႉ ၶႃႈႁဝ်းၸၢႆးသႅင်ယွတ်ႈ တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ထုင်ႉပူင်း ႁိုဝ်ဢမ်ႇၼၼ် ထုင်ႉတမ်ႇၽၢၵ်ႇၼႆႉ တေမီးဝႆႉပဵၼ်သၢမ်တွၼ်ႈ၊ တွၼ်ႈၼိုင်ႈယူႇၼႂ်းၸႄႈဝဵင်းႁူဝ်ပူင်း၊ တွၼ်ႈၼိုင်ႈယူႇၼႂ်းၸႄႈဝဵင်းသီႇသႅင်ႇ လႄႈ ထႅင်ႈတွၼ်ႈၼိုင်ႈယူႇၼႂ်းၸႄႈဝဵင်းၵျွၵ်ႉတလူင်း ၸႄႈတွၼ်ႈတူၼ်ႈတီး ၸိုင်ႈတႆးပွတ်းၸၢၼ်း။ ဢၼ်သိုၵ်း PNO လႄႈ သိုၵ်းမၢၼ်ႈ ၵဵပ်းၵူၼ်းၼုမ်ႇၵႂႃႇၽိုၵ်းၵၢၼ်သိုၵ်း ၽႂ်ဢမ်ႇပၼ်ၵူၼ်းလႆႈသမ်ႉၵဵပ်းငိုၼ်းၼႆႉ ပဵၼ်ဝၢၼ်ႈဢၼ်ယူႇသၢပ်ႇၼမ်ႉတမ်ႇၽၢၵ်ႇ ၾင်ႇတၢင်းတူၵ်း မိူၼ်ၼင်ႇ ဝၢၼ်ႈတူၼ်ႈမူင်ႈ၊ ဝၢၼ်ႈႁူဝ်တၢတ်ႇ၊ ဝၢၼ်ႈႁၢင်လွႆး၊ ဝၢၼ်ႈသီႇသုင်ႇ၊ ဝၢၼ်ႈတိုဝ်ႉႁိူဝ်း၊ ဝၢၼ်ႈၸဝ်ႈမိူင်း၊ ဝၢၼ်ႈၶႂၢင်၊ ဝၢၼ်ႈယေႇဝုၼ်း၊ ဝၢၼ်ႈၼွၵ်ႈမၢၵ်ႇၵဵင်ႁွမ် ၸဵမ်ၸိူဝ်းၼႆႉ။ ၼႂ်းၼၼ်ႉ မၢင်ဝၢၼ်ႈလႆႈပၼ်ငိုၼ်း မၢင်ဝၢၼ်ႈလႆႈပၼ်ၵူၼ်း။ မိူၼ်ၼင်ႇ ၵူၼ်းၼႂ်းဢိူင်ႇၼမ်ႉၵူတ်ႉ ယူႇတွၼ်ႈတၢင်းၼိူဝ် တၵ်းလႆႈပၼ်ၵူၼ်း ၼိုင်ႈဝၢၼ်ႈလႂ်သီႇၵေႃႉ၊ ပေႃးဢမ်ႇၸၢင်ႈပၼ်ၵူၼ်း တႃႇၼိုင်ႈၵေႃႉ တေလႆႈပၼ် 40 သႅၼ်ပျႃး။ ၵူၼ်းဝၢၼ်ႈဢမ်ႇမီးငိုၼ်းပၼ်လႄႈ ၵႃႈလႆႈသူင်ႇလုၵ်ႈလၢင်းၵႂႃႇၽိုၵ်းၵၢၼ်သိုၵ်း ၼႂ်းၵႄႈလွင်ႈယၢပ်ႇၽိုတ်ႇလၢႆလွင်ႈ။ ၵူၼ်းထုင်ႉပူင်းလၢတ်ႈၼႄဝႆႉၼင်ႇၼႆ။ ဢၼ်ၶဝ်ယွၼ်း ဢၼ် PNO ယွၼ်းၵူၼ်းမႃးၼၼ်ႉတႄႉၵေႃႈ မၼ်းတေမီးယူႇသီႇႁႃႈဝၢၼ်ႈၼၼ်ႉၼႃႇၼႆ မၼ်းပဵၼ်ဢိူင်ႇၼမ်ႉၵူတ်ႉ။ ၵူၼ်းဝၢၼ်ႈၶဝ် ၼိုင်ႈဝၢၼ်ႈလႂ်သီႇႁႃႈၵေႃႉ ၸိူင်ႉၼၼ်ယူႇၼၼ်ႉ တေလႆႈၵႂႃႇၽိုၵ်းၽွၼ်ႉတီႈဝၢၼ်ႈၼမ်ႉၵူတ်ႉၼၼ်ႉၼႃႇၼႆ တေလႆႈၽိုၵ်းၽွၼ်ႉတႄႉ မွၵ်ႈ 4-5 ဝၼ်းၼႃႇ ငိၼ်းၶဝ်ဝႃႈတႄႉၼႃႇ။ ႁဵတ်းသိုၵ်း မၼ်းၸႂ်ႈႁဵတ်းသိုၵ်း တႃႇၵႅတ်ႇၶႄတူဝ် ၶဝ်လၢတ်ႈဝႆႉၸိူင်ႉၼၼ်ၼႆၵေႃႈ ၵူၼ်းဝၢၼ်ႈၵေႃႈ ၼိုင်ႈဝၢၼ်ႈလႂ်သီႇႁႃႈၵေႃႉ ၵႂႃႇၵႅင်ႉဝႆႉၼၼ်ႉၼႃႇ တေႃႈလဵဝ်ၼႆႉတႄႉၼႃႇ။ တတ်းမတ်ႉဝႆႉၼႆ ပေႃးဢမ်ႇၵႂႃႇၼႆ ၶဝ်တေဢဝ်ၼိုင်ႈၵေႃႉ 40 သႅၼ်ဝႃႈ။ ၵူၼ်းၼုမ်ႇၵမ်ႈၼမ် ပၢႆႈၸႄႈမိူဝ်းပိူင်ၵဵပ်းသိုၵ်းဢွၵ်ႇ၊ ၵမ်ႈၽွင်ႈၵေႃႈဢမ်ႇၸၢင်ႈပၢႆႈ ယွၼ်ႉဝႃႈလမ်ႇလွင်ႈတႃႇၵၢၼ်ႁႃၵိၼ်လဵင်ႉတွင်ႉၼႂ်းၼႃႈႁိူၼ်း၊ ၵမ်ႈၽွင်ႈလူဝ်ႇလုမ်းလႃးၵူၼ်းထဝ်ႈတီႈႁိူၼ်းၽႂ်မၼ်း။ ၼႂ်းဢိူင်ႇၼမ်ႉၵူတ်ႉၼႆႉ ဢၼ်လႆႈၵႂႃႇၶဝ်ႈပၢင်တိုၵ်းၵမ်းသိုဝ်ႈၼႆတႄႉ ပႆႇမီးၽႂ်ၼင်ႇၵဝ်ႇ။ ယွၼ်ႉၵူၼ်းဢၼ်ယူႇပွတ်းၼႆႉ မၼ်းဢမ်ႇပွင်ႇၵႂၢမ်းပဢူဝ်းၵေႃႈႁင်းမၼ်း ယွၼ်ႉဝႃႈပဵၼ်တႆးယူႇဝႆႉလွၼ်ႉလွၼ်ႉၼႆ ၵူၼ်းပိုၼ်ႉတီႈသိုပ်ႇလၢတ်ႈ။ မိူဝ်ႈႁူဝ်လိူၼ်ၸုၼ်ႇပူၼ်ႉမႃးၼႆႉၵေႃႈ သိုၵ်း PNO ၶဝ်မႃးၶၢၼ်းႁႂ်ႈၵႂႃႇႁၢပ်ႇၵၢၼ်သိုၵ်း ၼိုင်ႈဝၢၼ်ႈလႂ်သီႇၵေႃႉ ၼၼ်ႉၵေႃႈ ၽႂ်ၵေႃႈဢမ်ႇၶႂ်ႈၵႂႃႇလႄႈ ႁႂ်ႈၸူၵ်းမႄး ပႃးၸိုဝ်ႈၽႂ်ၵေႃႈႁႂ်ႈၵႂႃႇ။ ၵူၺ်းၵႃႈ ပွၵ်ႈၼၼ်ႉၵေႃႈ ၵူၼ်းမိူင်းဢမ်ႇၽွမ်ႉၸွမ်း ယွၼ်ႉဝႃႈပႃးၸိုဝ်ႈၽႂ်ၵေႃႈတေဢမ်ႇလီၼႆသေ ၵူၼ်းမိူင်းၸင်ႇဢွၵ်ႇသဵင်လဵဝ်ၵၼ်ဝႃႈ တေဢမ်ႇႁဵတ်းၸွမ်းၼႆသေ သိုၵ်း PNO ၸင်ႇၸႂ်ႉၵၢင်ႉၵႄႇ ၵဵပ်းငိုၼ်းၼိုင်ႈႁိူၼ်းလႂ် 350,000 ပျႃး။ ဢၼ်ၶဝ်ၵဵပ်းၼႆႉ မီးမွၵ်ႈႁႃႈဝၢၼ်ႈ ယူႇတီႈဝၢၼ်ႈလဵၵ်ႉဝၢၼ်ႈယႂ်ႇသေ ဢၼ်ၶဝ်ၵဵပ်းၶၼ်ငိုၼ်းတေပိူင်ႈၵၼ်။ ဢၼ်ၶဝ်ၵဵပ်းၵႂႃႇၼႆႉၵေႃႈ ဢမ်ႇႁူႉဝႃႈငိုၼ်းထိုင်ၼႂ်းမိုဝ်းၽႂ်တႄႉတႄႉလႄႈ ၵူၼ်းဝၢၼ်ႈတႄႉ ၵူဝ်ၶဝ်ႁဵတ်းၵိၼ်ႁင်းၶဝ်ၵူၺ်းယဝ်ႉၼႆ ၵူၼ်းထုင်ႉပူင်းသိုပ်ႇလၢတ်ႈၼႄၼင်ႇၼႆ။ ၶဝ်တေဢဝ်ၵႂႃႇတႃႇသီႇၵေႃႉထႃႈၼႆၼၼ်ႉၼႃႇ။ ပေႃးသီႇၵေႃႉၼႆႁမ်ႉ မၼ်းတေလႆႈၸူၵ်းမႄးၵၼ်ၼၼ်ႉၼႃႇ။ ၵူၼ်းတင်းဝၢၼ်ႈၶဝ်ၼႆႁမ်ႉ ၶၢမ်ႇၸူၵ်းမႄး မၼ်းတေပႃးၽႂ်ဢမ်ႇႁူႉၼၼ်ႉၼႃႇ။ ပေႃးပႃးၽႂ်ၵေႃႈဢမ်ႇလီၼႆ ဢွၼ်ၵၼ်ၼႆၵေႃႈ ၵဵပ်းငိုၼ်းၵၼ် တႃႇငိုၼ်း တင်းမူတ်းမူတ်းၼႆႉ တေမီးမွၵ်ႈ 1,800 ယူႇၼၼ်ႉ။ ထိုင်ဝႃႈၵူၼ်းလူင်ၸိူဝ်းၼႆႉ မၼ်းဢႅပ်ႇႁဵတ်းၵိၼ်ၵူၺ်းယူႇၼၼ်ႉ မၼ်းႁဵတ်းယူႇၼႆ။ ဢၼ်မိူဝ်ႈၸဝ်ႉတႄႉ ဝႂ်မၼ်းၶဝ်တေပၼ်ၼႆႉ ပေႃးဝႃႈဝႂ်ဢၼ်တီႈဝႃႈသႂ်ႇငိုၼ်းၵႂႃႇယဝ်ႉၼႆႉ တေႃႇထိုင်တေႃႈလဵဝ်ၼႆႉ ဢၼ်သလၢင်းဢၼ်တွၵ်ႇၸုမ်ႈဝႃႈ ဝႂ်ဢၼ်ၵူၼ်းလႆႈၸၢင်ႈၵႂႃႇႁဵတ်းသိုၵ်းၸိူဝ်းၼၼ်ႉၼႆႉ ၶဝ်လူင်းပႆႇလႆႈမႃးလူးၼၼ်ႉ ငိုၼ်းတႄႉၶဝ်သၢင်ႈၵႂႃႇယဝ်ႉဝႃႈ။ ယၢမ်းလဵဝ် မိူင်းတႆးပွတ်းဢွၵ်ႇပွတ်းၸၢၼ်း သဵင်ၵွင်ႈဢမ်ႇတႅၵ်ႇသေတႃႉ ထူပ်းၽေးသိုၵ်းမၢၼ်ႈၵဵပ်းသိုၵ်းမႂ်ႇ ဢမ်ႇမီးၵူၼ်းသမ်ႉလႆႈပၼ်ငိုၼ်းၸိူဝ်းၼႆႉ ႁဵတ်းႁႂ်ႈၵူၼ်းမိူင်းယူႇယၢပ်ႇၵိၼ်းၸႂ်။ ၵဵဝ်ႇလူၺ်ႈလွင်ႈသိုၵ်းမၢၼ်ႈယိုတ်းမိူင်းၵဵပ်းသိုၵ်းၼႆႉသေ ၸုမ်းၸၢတ်ႈၸိုင်ႈလုမ်ႈၾႃႉ ဢွၵ်ႇလိၵ်ႈပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 6 ပီ 2024 ၼၼ်ႉဝႃႈ ၼႂ်းသိုၵ်းမၢၼ်ႈၵဵပ်းသိုၵ်းၵႂႃႇၼႆႉ ပႃးဝႆႉၵူၼ်းၼုမ်ႇၸိူဝ်းဢႃႇယုပႆႇတဵမ်ႁူဝ်ၼပ်ႉၵူၼ်း 1,102 ၵေႃႉ။ ဝႃႈၼၼ်သေတႃႉ ၾၢႆႇပိုၼ်ၽၢဝ်ႇသိုၵ်းမၢၼ်ႈယိုတ်းမိူင်းတႄႉ ၶိုၼ်းၵၢဝ်ႇၼႄဝႃႈ ဢမ်ႇၸႂ်ႈလွင်ႈတႄႉ၊ ၶိုၼ်းထတ်းတူၺ်းသဵၼ်ႈမၢႆၵေႃႈ မီးဢမ်ႇယွမ်းၵဝ်ႈၵေႃႉၵူၺ်းဝႃႈၼႆ။